ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇထပ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ တေၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈႁၼ် သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇၵူဝ်ႇတေႃႇပၢႆတိၼ်ၼႆ။ ဝူၼ်ႉထတ်းသၢင်တူၺ်းလီလီ။ ၸင်ႇဝႃႈ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈ ဢွၼ်တၢင်းတီႈႁေႃးတြႃး ၵွပ်ႈပိူဝ်ႈသင်လႃႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၼႆႉၼႆၵေႃႈ မၼ်းမီးတီႈၵႂႃႇတီႈမႃးၼင်ႇၵဝ်ႇ ပဵၼ်ၽြႃးပဵၼ်ၸဝ်ႈႁေႃးဝႆႉၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼ်လမ်ႇလွင်ႈတႄႉတႄႉလႄႈ ၽြႃးပဵၼ်ၸဝ်ႈႁေႃးယူႇ 5 ဝၼ်းထတ်းၵၼ်ၼၼ်ႉၼႃႇ ဢၼ်ႁဝ်းၵႆႉ ၵူၺ်းၵႃႈ ဢွၼ်တၢင်းမိူဝ်ႈႁဝ်းတီႈ ၽြႃးပဵၼ်ၸဝ်ႈတီႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃး ထမ်ႇမၸၵ်ႉဢွၼ်တၢင်းၼႃႇ ႁေႃးၵပ်းၵၢႆႇလူၺ်ႈလွင်ႈ ဢရိယသၸ်ႉၸႃႇသီႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ။ ႁေႃးၵပ်းၵၢႆႇလူၺ်ႈလွင်ႈ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ႁွင်ႉဢရိယသၸ်ႉၸႃႇသီႇပိူင်။ ဢၼ်ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ ဢၼ်ႁေႃးဢွၼ်တၢင်းသုတ်းၼၼ်ႉ ၵွပ်ႈပိူဝ်ႈဢၼ်ၽြႃးပဵၼ်ၸဝ်ႈႁဝ်းႁေႃးထမ်ႇမၸၵ်ႉၼၼ်ႉ ယိူင်းဢၢၼ်းထိုင်ၽီၶဝ်သၢင်ၶဝ်ပႆၼမ်။ ဢၼ်ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ယိူင်းဢၢၼ်းထိုင် ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈ ယိူင်းဢၢၼ်းထိုင်ၵူၼ်းၼၼ်ႉၼႃႇ။ ဢၼ်ထမ်ႇမၸၵ်ႉၼၼ်ႉ ယိူင်းဢၢၼ်းထိုင်ၽီၶဝ်သၢင်ၶဝ်။ ၵွပ်ႈပိူဝ်ႈမိူဝ်ႈဢၼ်ၽြႃးပဵၼ်ၸဝ်ႈႁေႃးတြႃးထမ်ႇမၸၵ်ႉၼၼ်ႉၼႆႉ ၽီလႄႈသၢင်ၼႆႉ လႆႈတြႃးထူးၵႂႃႇၼႆႉ ဢၢၼ်ႇႁူဝ်လၢႆၵူၵ်ႉတႄႇမၼ်း ၼမ်ၼႃႇဝႃႈ။ သၢင်ၶၼ်လႆႈၼမ်လိူဝ်ၽီဝႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၵိူတ်ႇ လွင်ႈတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်။ ဢမ်ႇဝႃႈပဵၼ်ၵူၼ်း ဢမ်ႇဝႃႈပဵၼ်ၽီ ဢမ်ႇဝႃႈပဵၼ်သၢင် ၵေႃႉလႂ်ၵေႃႈၶႂ်ႈပူၼ်ႉဢႃႈ။ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၵေႃႉလႂ်ၵေႃႈဢမ်ႇၶႂ်ႈၵိူတ်ႇဢႃႈ ၵေႃႉလႂ်ၵေႃႈဢမ်ႇၶႂ်ႈထဝ်ႈ ၵေႃႉလႂ်ၵေႃႈဢမ်ႇၶႂ်ႈပဵၼ် ၵေႃႉလႂ်ၵေႃႈဢမ်ႇၶႂ်ႈတၢႆ။ ၵူၺ်းၵႃႈ တီႈဢၼ်လွၵ်းလၢႆးတႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉၼႆႉသမ်ႉ မၢင်ပွၵ်ႈၵေႃႈသမ်ႉၶဵင်ႈပူၼ်ႉတီႈၼႃႇ၊ မၢင်ပွၵ်ႈၵေႃႈသမ်ႉယွၼ်ႇယၢၼ်းပူၼ်ႉတီႈၼႃႇလႄႈ ၵွပ်ႈပိူဝ်ႈၼၼ်လႄႈ ဢမ်ႇပူၼ်ႉလႆႈသေပွၵ်ႈၼႆႉ ပေႃးမႃးပွင်ႇၵႂၢမ်းတႆးႁဝ်း။ ပေႃးဝႃႈၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းသၢႆၵၢင် ႁွင်ႉဝႃႈသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင်။ ပေႃးဢမ်ႇၸႂ်ႈၼႆ ႁဝ်းၵႆႉဝႃႈ ၵႆႉလႄႇဝႃႈ ၵၢၼ်တြႃးၼႆႉ တီႈတႄႉတႄႉ ၼင်ႈတၢၼ်ႇတၢၼ်ႇ မၼ်းၵေႃႈလႆႈယဝ်ႉသေ ၵုသူဝ်ႇၵေႃႈႁဵတ်းၵႂႃႇလွႆးလွႆး တႃႇၼၵေႃႈႁဵတ်းၵႂႃႇလွႆးလွႆး သီႇလၵေႃႈတိုဝ်းၵမ်ၵႂႃႇလွႆးလွႆး ၽႃႇဝၼႃႇၼႆႉ ႁိုင်ႁိုင်ႁဵတ်းၼိုင်ႈပွၵ်ႈၵေႃႈလႆႈ ဝိပသ်သၼႃႇၼႆႉ ၶဝ်ႈမႃးလီလီၵွၼ်ႇၵႂႃႇၵွႆႈႁဵတ်းၼႆႉ ၽြႃးပဵၼ်ၸဝ်ႈၵေႃႈႁေႃးဝႆႉယူႇလူးဝႃႈ ယႃႇပေၶဵင်ႈၼႃႇ ယဝ်ႉၵေႃႈယႃႇပေယွၼ်ႇယၢၼ်းၼႃႇ။ လွင်ႈတၢင်းဢၼ်ဝႃႈၸိူင်ႉၼၼ်ၼႆႉ လွင်ႈတၢင်းဢၼ်ႁဝ်းလႆႈထွမ်ႇလႆႈယိၼ်းၸိူင်ႉၼၼ်ၼၼ်ႉ မၼ်းပဵၼ်လွင်ႈတၢင်းသဵၼ်ႈတၢင်းၽိတ်း မၼ်းဢမ်ႇၸႂ်ႈသဵၼ်ႈတၢင်းဢၼ်မၢၼ်ႇမႅၼ်ႈ။ ဢၼ်ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ မၸ်ႉၸျိမသဵၼ်ႈတၢင်းသၢႆၵၢင်ၼၼ်ႉ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ ၵွပ်ႈပိူဝ်ႈမိူဝ်ႈၽြႃးပဵၼ်ၸဝ်ႈႁဝ်းလႆႈပဵၼ်သပ်ႉပၺ်ႇၺုတၺၢၼ်ႇၼႆႉ ၵွပ်ႈပိူဝ်ႈဝႃႈ ၵႅၼ်ႇၸဝ်ႈၼႆႉ ဢဝ်သတိ သမႃႇထိ ဢဝ်သီႇလ ၼမ်းၼႃႈတိၵ်းတိၵ်းလႄႈ ဢမ်ႇလႆႈမၵ်ႉလႆႈၽူဝ်ႇ။ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်လုမ်းလုမ်းဢႃႈ ႁဵတ်းၵေႃႈႁဵတ်းတႄႉ ၵျၢင်ႉၵေႃႈၵျၢင်ႉတႄႉ။ ၸင်ႇမႃးဝူၼ်ႉတူၺ်းဝႃႈ ဢေႃႈ ၵၢၼ်တြႃး တီႈဢၼ်ၵဝ်ႁဵတ်းမႃးၼႆႉ ဢမ်ႇမီးၽႂ်ႁဵတ်းမိူၼ်ၵဝ်လႆႈ။ ၸင်ႇတေမႃးဝူၼ်ႉၼႆလႄႈဝႃႈ မႆႉလိပ်းလႄႈမႆႉလိပ်းဝႃႈ ဢဝ်ၸႄႈၼမ်ႉဝႆႉဝႃႈ ထူဝ်းသီၵၼ်ၵႃႈႁိုဝ်ၵေႃႈ တႃႇတေလုၵ်ႉပဵၼ်ၾႆးၼႆႉ ဢမ်ႇလုၵ်ႉလႆႈဝႃႈ။ ၵမ်းၼႆႉ မႆႉလိပ်းလႄႈမႆႉႁႅင်ႈ မႃးထူဝ်းၵၼ်ၵေႃႈ တႃႇမၼ်းတေလုၵ်ႉပဵၼ်ၾႆးၼႆႉ ဢမ်ႇလုၵ်ႉလႆႈၼႆဝႃႈ။ ၵမ်းၼႆႉ မႆႉႁႅင်ႈလႄႈမႆႉႁႅင်ႈၼႆႉ ပေႃးဝႃႈမႃးထူဝ်းၵၼ်ယဝ်ႉ မၼ်းတေလုၵ်ႉပဵၼ်ၾႆးလႆႈ။ ၽြႃးပဵၼ်ၸဝ်ႈၸင်ႇတေဝႃႈ ဢေႃႈ ၵၢၼ်တီႈဢဝ် သီႇလလႄႈ သမႃႇထိ ဢွၼ်ႁူဝ်ထူဝ်းၼႃႈၼႆႉ မၼ်းမိူၼ်ၼင်ႇမႆႉလိပ်းလႄႈ မႆႉလိပ်းဝႃႈ ထူဝ်းၵႂႃႇၵေႃႈ ဢမ်ႇလုၵ်ႉပဵၼ်ၾႆးဝႃႈ။ ၵၢၼ်တီႈဢဝ်သတိၼမ်းၼႃႈၼၼ်ႉၼႆႉ မၼ်းမိူၼ်ၼင်ႇ မႆႉလိပ်းလႄႈ မႆႉႁႅင်ႈဝႃႈ ထူဝ်းၵႂႃႇၵေႃႈ ဢမ်ႇလုၵ်ႉပဵၼ်ၾႆးလႆႈဝႃႈ။ ၵၢၼ်တီႈဢဝ်ၺၢၼ်ႇပိင်ႇၺႃႇၼမ်းၼႃႈၼၼ်ႉ မၼ်းမိူၼ်ၼင်ႇမႆႉႁႅင်ႈလႄႈ မႆႉႁႅင်ႈဝႃႈ ထူဝ်းၵၼ်ၵေႃႈ မၼ်းတေလုၵ်ႉပဵၼ်ၾႆးယူႇၼႆ။ ၸွင်ႇတေပွႆႇလွင်ႈတၢင်းဢၼ် ၵျၢင်ႉၵမ်ၵျၢင်ႉၶဵင်ႇ မိူၼ်ၼင်ႇၸဝ်ႈႁဝ်းယၢမ်ႈႁဵတ်းမႃး လွင်ႈဢဝ်သတိသမႃႇထိၼမ်းၼႃႈ လွင်ႈဢဝ်သီႇလၼမ်းၼႃႈ ၸိူဝ်းၼႆႉ ၸင်ႇတေၶိုၼ်းမႃးဢဝ်လွင်ႈတၢင်းပိင်ႇၺႃႇၼမ်းၼႃႈ။ ပေႃးဢဝ်လွင်ႈတၢင်းပိင်ႇၺႃႇၼမ်းၼႃႈယဝ်ႉၼႆၵေႃႈ ၸုၼ်ႉၽႃႈဝၢင်း ဢၼ်တၢင်းႁူႉတၢင်းႁၼ်ၸဝ်ႈၵဝ်ႇ တီႈဢၼ်လႆႈႁဵၼ်းဢဝ်မႃး တီႈဢႃႇရယသေႇလႄႈ ဢုတၵယသေႇၼၼ်ႉ ပေႃးဝႃႈမၼ်းပဵၼ်သဵၼ်ႈတၢင်း တႃႇတေဢွၵ်ႇပူၼ်ႉမူၼ်ႉလွတ်ႈတႄႉၵေႃႈ မၼ်းထုၵ်ႇလီထူပ်းၺႃးယဝ်ႉ။ ဢၼ်ၼႆႉ ႁဵတ်းပေႃးတၢၼ်ႇၼႆႉတၢၼ်ႇလိူဝ်လႄႈ ပေႃးဢမ်ႇထူပ်းၼႆ မၼ်းၽိတ်းယဝ်ႉ။ မၼ်းၸဝ်ႈၸင်ႇလႆႈယၢတ်ႇၼမ်ႉပႅတ်ႈသဵင်ႈသဵင်ႈ ဢမ်ႇဢဝ်ဢႃႈ ၽူႈလၢႆး ဢၼ်လႆႈႁဵတ်းသၢင်ႈမႃးၼႆႉ ၼႂ်းၶၢဝ်းတၢင်းဢၢၼ်ႇႁူဝ်ပီ။ ၵေႃႈၼႆ ၸင်ႇလႆႈဝူၼ်ႉၶုၵ်းၸႂ်လႆႈ မိူဝ်ႈယင်းတိုၵ်ႉလဵၵ်ႉလဵၵ်ႉၵေႃႈလႄႈ မၼ်းၸဝ်ႈၵေႃႈၼင်ႈၵတ်းၵတ်းယဵၼ်ယဵၼ်ၼႆလႄႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဝႃႈ။ ၵူၺ်းၵႃႈ ႁႂ်ႈႁဝ်းပွင်ႇဢၼ်ၼိုင်ႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ ဢမ်ႇၸႂ်ႈဝႃႈပဵၼ်ဢႃႇၼႃႇပႃႇၼသတိ ဢမ်ႇၸႂ်ႈ။ တူၺ်းလူမ်းပဵၼ်သၽႃႇဝ တီႈဢၼ်ႁဝ်းႁဵတ်းယူႇၵၼ်ၽွင်းယၢမ်းမိူဝ်ႈလဵဝ်ၼႆႉ ၶဝ်ႈယၢဝ်းယၢဝ်းၵေႃႈႁူႉ ၶဝ်ႈတိုၼ်ႈတိုၼ်ႈၵေႃႈႁူႉ ၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၼႆၵေႃႈဢမ်ႇလႆႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ဢၼ်ၼႆႉမၼ်းႁူႉၼႂ်းလွင်ႈတၢင်းတီႈဝႃႈ ဢမ်ႇဢုပ်ႉပိူင်ႇလႆႈ တေလႆႈဝႃႈၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈဝႃႈ ဢေႃႈ မိူဝ်ႈဢၼ်ၽြႃးပဵၼ်ၸဝ်ႈတိုၵ်ႉပဵၼ်ၼေႃႇဢလွင်း ပဵၼ်ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႈၼၼ်ႉ ၸဝ်ႈတေၶုၵ်းၸႂ်လႆႈဝႃႈ ဢဝ်ဢၼ်ၼၼ်ႉၼႆႉမႃးၸႂ်ႉယဝ်ႉၵေႃႈ ဢထိထၢၼ်ႇယူႇတီႈငဝ်ႈမႆႉၽေႃးထိ တီႈပုတ်ႉထၵယႃႇမိူဝ်ႈလဵဝ်ၼႆႉ ၼင်ႈၶိုၼ်ႈပလၢင်ႇၼႆယဝ်ႉၵေႃႈ ၼင်ႈမႁႃႇပရိၼ်ႇၼႃႇ ၼင်ႈၶတ်းထဵတ်ႈၼႆႉ ဝႃႈထႆးဝႃႈ ပေႃးမၢၼ်ႈဝႃႈၼႆ ၼင်ႈမႁႃႇပရိၼ်ႇ သၢႆႉတၢင်ႇၶႂႃ ၶႂႃသမ်ႉယုၵ်ႉၶိုၼ်ႈတၢင်ႇသၢႆႉ ပဵၼ်ၸိူင်ႉၼႆ။ ပေႃးၼင်ႈဢဝ်တင်ႈဢထိထၢၼ်ႇ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုပ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်ဢမ်ႇဢဵၼ်ဢၢၼ်းတႃႇတေလုၵ်ႉတီႈလႂ် ၼႆႉပဵၼ်ၽြႃးလွင်းႁဝ်းၼႆႉ။ ပေႃးၼင်ႈၵႂႃႇၵမ်းၼိုင်ႈယဝ်ႉၼႆၵေႃႈ မိူဝ်ႈဢမ်ႇပႆႇႁၼ်ၸဵပ်းတႄႉ ၶုၵ်းၸႂ်လႆႈယူႇဝႃႈ၊ ၵမ်းၶုၵ်းၸႂ်လႆႈမေး ၵမ်းၶုၵ်းၸႂ်လႆႈလုၵ်ႈ ၵမ်းၶုၵ်းၸႂ်လႆႈဝၢၼ်ႈမိူင်း ၶုၵ်းၸႂ်လႆႈပေႃႈလႆႈမႄႈ တိၵ်းတိၵ်းဝႃႈ။ မၼ်းၵေႃႈၸုၼ်ႉတိၵ်းတိၵ်းဢႃႈၼႃႇ။ ၶွင်ဝႃႈတူဝ်ၸဝ်ႈၵဝ်ႇၵေႃႈ ယင်းၸုၼ်ႉလႆႈၼႃႇ။ ဢၼ်ၼၼ်ႉမၼ်းပဵၼ်တၢင်းၼွၵ်ႈၵူၺ်းလူး။ ၸုၼ်ႉၵႂႃႇတိၵ်းတိၵ်းၵေႃႈၼႆၼႆႉ မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉၼၼ်ႉၼႃႇ။ ၵူၺ်းၵႃႈ ယႃႇပေၵူဝ်။ ဢၼ်ၼႆႉ ႁဝ်းဝႃႈ ၽြႃးပဵၼ်ၸဝ်ႈၼေႃႈ မၼ်းၵေႃႈဢမ်ႇတၼ်းၼၼ်ႉ ၼင်ႇၵဝ်ႇႁဝ်းတႄႉ။ ၵေႃႉၼိုင်ႈယူႇမိုဝ်းသၢႆႉ ၵေႃႉၼိုင်ႈယူႇမိုဝ်းၶႂႃ ၵေႃႉၼိုင်ႈယူႇၶႃသၢႆႉ ၵေႃႉၼိုင်ႈယူႇၶႃၶႂႃ လႆႈတိုတ်ႉဝႃႈ ၵူၼ်းႁႅင်းလူင်ဝႃႈ တၢင်းၸဵပ်းဝေႇတၼႃႇၼၼ်ႉ ယဝ်ႉၵေႃႈ ပၼ်ႇမိူၼ်ၼင်ႇႁဝ်းသၵ်ႉၽႃႈသၵ်ႉၶူဝ်းလႄႈ လိမ်ႇမိူၼ်ၼင်ႇၼၼ်ဝႃႈ တၢင်းၸဵပ်းဝေႇတၼႃႇၼၼ်ႉ မိူၼ်ၼင်ႇဢဝ်ၽူႈမီးႁႅင်းလူင်ဢၼ်လႄႈ ဢဝ်ယၢပ်ႇဢၼ်လႄႈ ဢဝ်ၽတ်ႉၵႂႃႇတၢင်းၼႆႉတၢင်းၼႃႈဝႃႈ ယဝ်ႉၵေႃႈ ဢဝ်ဝႅၵ်ႇႁၢမ်ႈဢၼ်လႄႈ ဢဝ်ၵႂႃႇယၢင်ႈၾႆးဝႆႉဝႃႈ ဢဝ်ၵိူဝ်ထုၵ်ႇတိၵ်ႉထုၵ်ႇဢၼ်လႄႈ တၢင်းသႅပ်ႇတၢင်းမႆႈဝေႇတၼႃႇၼၼ်ႉ ၵမ်းပေႃးယဝ်ႉ ၵူင်ႇမိူၼ်ၼင်ႇၵႃႉၸီး ၵမ်းပေႃးယဝ်ႉ ၵူင်ႇမိူၼ်ၼင်ႇပႃႉ ၸိူဝ်းၼႆႉ တၢင်းၸဵပ်းဝေႇတၼႃႇၼၼ်ႉ မိူဝ်ႈၵႃႈပဵၼ်ႁိုဝ်မႃးၵေႃႈယဝ်ႉ ၶွင်ဢၵျၢၼ်ႇၸဝ်ႈ ဢထိထၢၼ်ႇၸုၼ်ႉဢဝ်ၼႃႇ။ ၵေႃႈၼႂ်းၸူဝ်ႈပထမယၢမ်းၼၼ်ႉၼႃႇ ဢမ်ႇပႆႇၸမ် တဵင်ႈၶိုၼ်းလီၼၼ်ႉၼႆႉ ၽြႃးပဵၼ်ၸဝ်ႈၼႆႉ သမ်ႉၶိုၼ်းႁူႉၶိုၼ်း ဢတိတ်ႉၵႃႇလပူၼ်ႉမႃးသဵင်ႈသဵင်ႈ။ တူဝ်ၸဝ်ႈၵဝ်ႇၼႆႉ လႆႈပဵၼ်သင် ၽုတ်းပေႃႇတီႈလႂ်ပဵၼ်မႃး ပဵၼ်ဢီႈသင်ၽွင်ႈ ယဝ်ႉၵေႃႈ ႁူႉလိူဝ်သေတူဝ်ၸဝ်ႈၵဝ်ႇ ဢမ်ႇၵႃးယဝ်ႉၼႆ တူဝ်ပိူၼ်ႈၵေႃႈႁူႉ။ ဢၼ်ၼႆႉလႄႈ ၺၢၼ်ႇပထမဝႃႈ။ ၵေႃႈၼႂ်းယၢမ်းသွင်မႃးၼႆႉ ၼႂ်းၶၢဝ်းတၢင်းဢွၼ်ႇ 12 တေႃႇထိုင်မွၵ်ႈၵႃႈ 2 မူင်း 3 မူင်းၼႆႉၵႃႈ ၵၢင်ၼႂ်ၸဝ်ႉ လႆႈတိပ်ႉပၸၵ်ႉၶုၺၢၼ်ႇဝႃႈ လႆႈတႃၽီဝႃႈ။ ၼႂ်းဢပႄႇသိၽုမ်ႇမိၼႆႉ သတ်းတူဝ်ၼႆႉ ပေႃးတၢႆယဝ်ႉ ၵႂႃႇၵိူတ်ႇပဵၼ်သင် လုၵ်ႉတီႈလႂ်မႃးလႄႈ သမ်ႉၵႂႃႇၵိူတ်ႇ မီးလွင်ႈတၢင်းၽိတ်းသင် ႁဵတ်းလွင်ႈတၢင်းၵုသူဝ်ႇသင် ဢၵုသူဝ်ႇသင်လႄႈ ႁဵတ်းလွင်ႈတၢင်းဢၵုသူဝ်ႇသင်လႄႈ လႆႈၵႂႃႇၸၢမ်ႇတုၵ်ႉၶဝေႇတၼႃႇ ႁဵတ်းလွင်ႈတၢင်းၵုသူဝ်ႇသင်လႄႈ လႆႈၵႂႃႇႁပ်ႉပူၺ်ႈၽွၼ်းလီ ဢၼ်ၵုသူဝ်ႇၸဝ်ႈၵဝ်ႇႁဵတ်းဝႆႉၼၼ်ႉ ၵႅၼ်ႇၸဝ်ႈႁူႉႁၼ်သဵင်ႈသဵင်ႈဝႃႈ တိပ်ႉပၸၵ်ႉၶုၺၢၼ်ႇၼၼ်ႉ။ ၵမ်းၼႆႉ ပေႃးၸမ်ထိုင်မိူင်းလႅင်းမႃးၼႆၵေႃႈ ဢသဝၵ်ႉၶယၢၼ်ႇၼႆႉၼႃႇ ၵိလေႇသႃႇ 1500 ၼႆႉ ၵွႆပႅတ်ႈဝႃႈ။ ပဵၼ်ပုတ်ႉထမႃး မိူဝ်ႈလိူၼ် 6 မူၼ်းၼႃႇ။ ပေႃးဢဝ်ၽၢႆႇ ပေႃးတွၵ်ႇၶူင်းၼႆၵေႃႈ ႁွင်ႉဝႃႈ လိူၼ် 7 မူၼ်းဝႃႈ။ ၶိုၼ်ႈပဵၼ်ပုတ်ႉထမႃးယဝ်ႉၼႆ ၵႅၼ်ႇၸဝ်ႈၸင်ႇတေဢိုၼ်ႈသဵင်ဢွၵ်ႇဝႃႈ ဢေႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ၼႆ။ ဢဝိၸ်ႉၸႃႇၼႆႉၵေႃႈ ပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉဢႃႈ။ ပတ်ႉၸယႃႇ ပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်း တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆဝႃႈ။ သင်ႇၶႃႇရ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ တၢင်းၼႃႈၼၼ်ႉ သမ်ႉတေလႆႈၵိူတ်ႇယဝ်ႉတၢႆထႅင်ႈၵေႃႈ ၵေႃႈဢမ်ႇႁူႉၼႆဝႃႈ။ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ပွင်ႇဝႃႈႁိုဝ်လႃႇ။ ဢၼတ်ႉတမီးယူႇ မၼ်းဢမ်ႇႁၼ်ၼၼ်ႉၼႃႇ။ ထမ်းၼႆႉပွင်ႇဝႃႈ ဢၼတ်ႉတလူး။ ၵွပ်ႈပိူဝ်ႈဢၼ်ၼၼ်ႉၼႃႇ ဢမ်ႇႁၼ်လႆႈ။ ပေႃးဝႃႈ ၽြႃးပဵၼ်ၸဝ်ႈ တေၵႂႃႇၼႄးသတ်ႉတဝႃႇတူဝ်လႂ်ၵေႃႈ ဢမ်ႇၸၢင်ႈၵႂႃႇၼႄးၼင်ႇၵဝ်ႇ။ ပေႃးတေၵႂႃႇၼႄးၽီ ၽီဢမ်ႇတေၸႂ်လမ်ဝႃႈ။ ပေႃးၵႂႃႇၼႄးသၢင် သၢင်ဢမ်ႇတေၸႂ်လမ်ဝႃႈ။ ပေႃးၵႂႃႇတေၼႄးၵူၼ်း ၵူၼ်းၵေႃႈ သမ်ႉတေၸႂ်လမ်ဝႃႈ။ ၸင်ႇဝႃႈ ဝူၺ်ႇၼႆႉ သတ်ႉတဝႃႇ တင်းမူတ်းတင်းသဵင်ႈၼႆႉ ဢၼ်တူဝ်မီးရုပ်ႈၼၢမ်ႇၶၼ်ႇထႃႇၼႆႉ ၵွပ်ႈပိူဝ်ႈဢဝိၸ်ႉၸႃႇ ၵွပ်ႈပိူဝ်ႈဢတ်ႉတ ၵွပ်ႈပိူဝ်ႈငိူဝ်ႈၼၼ်ႉၼႃႇ။ ပေႃးပွင်ႇၵႂၢမ်းထႆးႁဝ်းၼႆႉ ၵွပ်ႈပိူဝ်ႈငိူဝ်ႈ ၵွပ်ႈပိူဝ်ႈၵဝ်ငိူဝ်ႈၼၼ်ႉၼႃႇ။ ဢဝိၸ်ႉၸႃႇ ၵွပ်ႈပိူဝ်ႈဝွတ်ႇ ၵွပ်ႈပိူဝ်ႈငိူဝ်ႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ ၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃး ၵၢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈ တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်၊ ပဵၼ်သမုတယသဵတ်ႈၸႃႇ။ သမုတယသဵတ်ႈၸႃႇ ပဵၼ်သင်၊ ၵွပ်ႈပိူဝ်ႈတၼ်ႇႁႃႇဢွၼ်ႁူဝ်ဢႃႈ။ ပေႃးလီၸႅၵ်ႇၽႄ မီးယူႇ 10 တူဝ် ၵူၺ်းၵႃႈ ဢၼ်မၼ်းႁူႉငၢႆႈပွင်ႇငၢႆႈၼႆႉ ၵွပ်ႈပိူဝ်ႈဢဝိၸ်ႉၸႃႇလႄႈ တၼ်ႇႁႃႇဢွၼ်ႁူဝ်ဢႃႈ။ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီး မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူၵ်ႈ။ ၵႃႇမတၼ်ႇႁႃႇ ဢဝ်တင်ႈတႄႇ ဢပႄႇသီႇၽုမိ မိူင်းၶူင်းၵၢင် မိူင်းၽီႁူၵ်းၶူင်း ၼႆႉႁွင်ႉဝႃႈ ၵႃႇမတၼ်ႇႁႃႇ။ ရူႇပတၼ်ႇႁႃႇ ဢဝ်တင်ႈတႄႇ မိူင်းသၢင် ပထမ တုတိယ တတိယ ၶိုၼ်ႈၵႂႃႇ။ ဢရူႇပတၼ်ႇႁႃႇ ဢဝ်ထိုင်သၢင် ဢၼ်ၼေႇသၺ်ႇၺႃႇ ၼသၺ်ႇၺႃႇယတၼ ၸိူဝ်းၼႆႉ။ ဢၼ်ၼႆႉ မီးတၼ်ႇႁႃႇဢွၼ်ႁူဝ် ၵႂႃႇမူတ်းမူတ်းဝႃႈ။ ၵွပ်ႈပိူဝ်ႈဢၼ်ၼႆႉဝႃႈ ႁဵတ်းႁႂ်ႈဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ မီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈတိူၵ်ႈ။ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ တၼ်ႇႁႃႇဢွၼ်ႁူဝ်ယဝ်ႉလႄႈ ၸင်ႇတေလႆႈမႃးၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ ဢမ်ႇႁူႉဝႃႈ တေပဵၼ်ၸိူင်ႉႁိုဝ် တေလႆႈၵိူတ်ႇတၢႆၵႂႃႇ တၢင်းၼႃႈတၢင်းၵႂႃႇၵေႃႈ ဢမ်ႇႁူႉ။ လႄႈ ၵွပ်ႈပိူဝ်ႈတၼ်ႇႁႃႇ။ ၵူၺ်းၵႃႈ သင်ဝႃႈ မၼ်းမီးတုၵ်ႉၶသဵတ်ႈၸႃႇၼႆသေတႃႉၼႆၵေႃႈ သုၶ ဢၼ်ဝႃႈၼႆႉ မီးၼႆ။ သုၶ ဢၼ်ဝႃႈၼၼ်ႉ ၼိပ်ႉပၢၼ်ႇ ဢၼ်ဝႃႈၼႆႉ မီး။ ပေႃးဝႃႈ ၽႂ်ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇယဝ်ႉၼႆ မၼ်းတေလႆႈပူၼ်ႉတုၵ်ႉၶ လႆႈထိုင်သုၶတႄႉၼႆ။ လႄႈ ပေႃးပွင်ႇၵႂၢမ်းႁဝ်းမိူဝ်ႈလဵဝ်ၵေႃႈ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ တုၵ်ႉၶ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈ မီးတူဝ် မီးၸႂ် မီးၸဵပ်း မီးၶၼ်ႇထႃႇ ၵေႃႈဢုပ်ႉပိူင်ႇလႆႈ။ ၵူၺ်းၵႃႈ သုၶ ဢၼ်တီႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈၼႆႉ မီးၼႆ။ ပဵၼ်သင်လႃႇ ပဵၼ်ၼိပ်ႉပၢၼ်ႇ ဢမ်ႇၶႂ်ႈလႆႈႁႃႉ ၼႆ လႆႈဝႃႈၸိူင်ႉၼႆ။ ၶႂ်ႈလႆႈ ပေႃးၶႂ်ႈလႆႈ တေလႆႈႁဵတ်းႁိုဝ်ၶႃႈ၊ တေလႆႈႁဵတ်းၵၢၼ်မၼ်းဝႃႈ။ ၵၢၼ်မၼ်းသမ်ႉပဵၼ်ႁိုဝ်၊ မၵ်ႉၵသဵတ်ႈၸႃႇဝႃႈ။ မၵ်ႉၵသဵတ်ႈၸႃႇ မၼ်းပဵၼ်ႁိုဝ်၊ ပိင်ႇၺႃႇ သီႇလ သမႃႇထိဝႃႈ။ ဢၼ်ႁဝ်းဢွၼ်ၵၼ်မႃးႁဵတ်းယူႇမိူဝ်ႈလဵဝ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ပိင်ႇၺႃႇၵမ်းလဵဝ်ဢႃႈ။ ၼႂ်းၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၵေႃႈ ဢဝ်ပိင်ႇၺႃႇၼမ်းၼႃႈ၊ မၼ်းဢမ်ႇၸႂ်ႈသိၼ်ၼမ်းၼႃႈ၊ ဢမ်ႇၸႂ်ႈ၊ ဢဝ်ပိင်ႇၺႃႇၼမ်းၼႃႈ။ ပိင်ႇၺႃႇ သီႇလ ယဝ်ႉၵေႃႈ သမႃႇထိ။ သီႇလၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်၊ သီႇလၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်၊ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်၊ ဝိပသ်သၼႃႇၼႆႉ ႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇ။ ဝႃႈ သိၼ်သႂ်ၸႂ်ၼိမ် ၺၢၼ်ႇၵိူတ်ႇၼၼ်ႉၼႃႇ။ တေယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်။ ၼႂ်းသမႃႇထိၼၼ်ႉၼႆႉ မၼ်းသမ်ႉၸႅၵ်ႇၽႄဝႆႉသၢမ်ဢၼ်၊ သမ်ႇမႃႇဝႃႇယႃႇမ။ မိူၼ်ႁဝ်းႁဵတ်းၵၢၼ်တြႃးၵၼ်မိူဝ်ႈလဵဝ်ၼႆႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ဢၼ်ၼႆႉမၼ်းပႃးၼႂ်းသမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ။ ပဵၼ်ႁိုဝ်ၵေႃႈယဝ်ႉ မိူၼ်ႁဝ်းလူင်းႁိူဝ်းလမ်းလဵဝ်ၵၼ်ၼႃႇ မိူဝ်ႈလဵဝ်ၼႆႉ ၵူၼ်းၽၢႆးမၼ်းၵေႃႈမီး ႁဝ်းလူဝ်ႇၵတ်းၵတ်းယဵၼ်ယဵၼ်ၼႆလႄႈ ၶီႇၵႂႃႇ။ ပိူၼ်ႈထိုင်ၵေႃႈ ႁဝ်းတေလႆႈထိုင်မိူၼ်ပိူၼ်ႈၼႃႇ။ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉၵႃႈႁႃၽၢႆးၵႂႃႇၵူၺ်းၼႆ သမ်ႉၵူဝ်ဝႅၼ်တူၵ်းၵေႃႈ ၸူမ်ၵူၺ်းၼင်ႇၵဝ်ႇ။ ႁဝ်းပွၵ်ႈၶိုၼ်းလႆႈဢဝ်ဢႃႈ။ မိူၼ်ၼင်ႇႁဝ်းၼင်ႈႁိူဝ်းလမ်းလဵဝ်ၵၼ်ၼၼ်ႉၼႃႇ။ မၼ်းၵႃႈႁႃတီႈၶိုင်ႈတၢင်းၵူၺ်း ဢႃႈ ၵဝ်တေလူင်းဢွၼ်တၢင်းၵႂႃႇၼႆ မၼ်းပူၼ်ႉလႆႈဢႃႈ မၼ်းတေၸူမ်လူင်းတၢင်းတႂ်ႈယူႇတိၵ်းတိၵ်းၼႃႇ။ ပေႃးႁဝ်းႁဵတ်းၵေႃႉလဵဝ်ၼႆ ၶႅၼ်းႁၢႆႉ ၶႅၼ်းယၢပ်ႇ ဢဝ်ၸႂ်ႁဝ်းဝႃႈၵူၺ်းလူး။ ႁဝ်းၵႆႉၵေႃႈႁဵတ်းလႆႈ ဢမ်ႇၵႆႉၵေႃႈဢမ်ႇႁဵတ်းလႆႈ။ မိူဝ်ႈလူင်ငဝ်ႈပိုင်းမၼ်းတႄႉၵေႃႈ မိူဝ်ႈမီးထၢတ်ႈၸႂ်တႄႉၵေႃႈ ဢၢပ်ႈႁဵတ်းလႆႈယူႇၼင်ႇၵဝ်ႇ ယူႇၵေႃႉလဵဝ်ၵေႃႈ။ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃး မၼ်းမီးၵေႃႉမႃး ၶႂ်ႈယွမ်းတိၵ်းတိၵ်းဢႃႈ။ မိူဝ်ႈၼႆႉ ယွမ်း 5 မိၼိတ်ႉလႄႈ မိူဝ်ႈၽုၵ်ႈမႃး ထၢင်ႇဝႃႈတေတူဝ်း ဢမ်ႇၸႂ်ႈ။ မိူဝ်ႈၽုၵ်ႈၼႆႉ 10 မိၼိတ်ႉလႄႈ ႁဵတ်းၵႂႃႇႁဵတ်းမႃး ယွမ်းယဝ်ႉ ယွမ်းထႅင်ႈတိၵ်းတိၵ်းၼၼ်ႉၼႃႇ ပေႃးႁဵတ်းၵေႃႉလဵဝ်။ ပေႃးႁဝ်းမႃးယူႇၸွမ်းၵၼ်ၼႃႇၼႆႉ ပိူၼ်ႈႁဵတ်းလႆႈ ၵဝ်ၵေႃႈႁဵတ်းလႆႈ၊ ပိူၼ်ႈၵေႃႈပဵၼ်ၵူၼ်း ၵဝ်ၵေႃႈပဵၼ်ၵူၼ်း၊ ပိူၼ်ႈထဝ်ႈ ၵဝ်ၼႆႉထဝ်ႈၼႃႇ ပိူၼ်ႈထဝ်ႈလိူဝ်ၵဝ်ၵေႃႈမီး၊ ၵဝ်ၼႆႉယွမ်ၼႃႇ ပိူၼ်ႈယွမ်လိူဝ်ၵဝ်ၵေႃႈမီး၊ ၵဝ်ၼႆႉပီးၼႃႇ ပိူၼ်ႈပီးလိူဝ်ၵဝ်ၵေႃႈမီး၊ ၵဝ်ၼႆႉလဵၵ်ႉၼႃႇ ပိူၼ်ႈလဵၵ်ႉလိူဝ်ၵဝ်ၵေႃႈမီးၼႆႉ မၼ်းၵေႃႈတေသုင်သၼ်ၵၼ်ၵႂႃႇၼၼ်ႉၼႃႇ။ ဢၼ်ၼႆႉမၼ်းပႃးၼႂ်း သမ်ႇမႃႇဝႃႇယႃႇမ လွင်ႈတၢင်းၶတ်းၸႂ်မၢၼ်ႇမႅၼ်ႈဝႃႈ သတိတိုၼ်ႇႁူႉတူဝ်မၢၼ်ႇမႅၼ်ႈၼႆႉ ဢၼ်ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉၼႃႇ။ ဢၼ်ႁဝ်းမႃးၼင်ႈတြႃးၽွင်းယၢမ်းလဵဝ်ၼႆႉ မၼ်းႁဵတ်းၵၢၼ်တူဝ်ၵၢင်ၸႂ်ၸဝ်ႈၵဝ်ႇ။ ၸႂ်ဢၼ်တီႈႁဝ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉတၢင်းႁေႃတၢင်းႁိူၼ်း ဝူၼ်ႉတၢင်းလင်တၢင်းၼႃႈၼၼ်ႉ မၼ်းဢမ်ႇၸႂ်ႈၵၢၼ်ႁဝ်း၊ မၼ်းယဝ်ႉဢမ်ႇသုတ်းဢမ်ႇသဵင်ႈပွၵ်ႈ။ ႁႂ်ႈႁဝ်းတိုၼ်ႇႁူႉတူဝ်ဝႃႈ ဢေႃႈ မိူဝ်ႈလဵဝ်ၼႆႉ ႁဝ်းမႃးဢွၼ်ၵၼ်ႁဵတ်းၵၢၼ်တြႃး ႁဵတ်းၵၢၼ်ဝိပသ်သၼႃႇ၊ ႁဝ်းဢမ်ႇၸႂ်ႈလူဝ်ႇၵႂႃႇႁဵတ်းၵၢၼ် ႁဵတ်းၵၢၼ်ၵေႃႇၵၢၼ်သၢင်ႈ၊ ႁဝ်းဢမ်ႇၸႂ်ႈၵႂႃႇႁဵတ်းၵၢၼ်လုၵ်ႈၵၢၼ်လၢင်း ၵၢၼ်ၽူဝ်ၵၢၼ်မေး ဢမ်ႇၸႂ်ႈ။ ႁဝ်းႁဵတ်းၵၢၼ်တူဝ်ၵၢင်ၸႂ်ႁဝ်းၼႆႉ ႁႂ်ႈႁဝ်းပေႃးတိုၼ်ႇႁူႉတူဝ်။ ၵူၺ်းၵႃႈ ဢၼ်တႃႇမၼ်းတေတိုၼ်ႇႁူႉတူဝ် မၢၼ်ႇမၢၼ်ႇ သိုဝ်ႈသိုဝ်ႈၸႂ်ႈၸႂ်ႈၼၼ်ႉၼႆႉ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶမႃးၼႆႉ မၼ်းၼိမ်ဢႃႈ။ ပေႃးမၼ်းပႆႇႁၼ်ၸဵပ်းႁၼ်တုၵ်ႉၶၼႆႉ ၵႂႃႇတိၵ်းတိၵ်းဢႃႈ ၸႂ်ၼႆႉ မၼ်းပဵၼ်ထုင်းၸမ်မၼ်းဢႃႈ။ ၸင်ႇဝႃႈ ဢၼ်ႁဝ်းမႃးၼင်ႈတြႃးၼႆႉ ႁဝ်းယႃႇပေၵႆႉၽိုၼ်ႉၵႆႉၼိူဝ် ယဝ်ႉၵေႃႈ ႁဝ်းယႃႇပေၵၢၼ်ႉ ပဵၼ်ႁိုဝ်မႃးၵေႃႈယဝ်ႉ ႁႂ်ႈႁဝ်းမီးဢထိတ်ႉထၢၼ်ႇၼၼ်ႉၼႃႇ။ ပေႃးပဵၼ်ၼၼ် ပေႃးႁၼ်ၸဵပ်းႁၼ်တုၵ်ႉၶမႃးၼႆႉ မၼ်းဢမ်ႇႁၼ်ဢႃႈ ပိူၼ်ႈၼႆႉ ၸၢင်ႈၵႂႃႇဝူၼ်ႉဢလွင်ႈပိူၼ်ႈၼၼ်ႉ လိုမ်းမူတ်းဢႃႈ။ ၵွပ်ႈပိူဝ်ႈၸဵပ်းမၼ်းမႃးမီးတီႈၼႆႈၼႆႉ မၼ်းဝူၼ်ႉလွင်ႈၸဵပ်း ဝူၼ်ႉလွင်ႈၵဝ်ၵႄႈ လွင်ႈပိူၼ်ႈၼႆႉ မၼ်းႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉဢႃႈ။ ဢၼ်ၼၼ်ႉၼႃႇ ပဵၼ်သမ်ႇမႃႇသတိ။ သမ်ႇမႃႇသမႃႇထိၼႆႉ တင်ႈမၼ်ႈဝႃႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင် ဢမ်ႇၸႂ်ႈဝိတ်းတၢင်းသၢႆႉ ဝိတ်းတၢင်းၶႂႃ ဢမ်ႇၸႂ်ႈဝႃႈ ၵူမ်ႈတၢင်းၼႃႈ ထွႆတၢင်းလင် တိၵ်းတိၵ်း ၵမ်ႈပၵ်းၶိတ်ႉဢႃႈ လႆႈၼႆႉ တင်ႈမၼ်ႈဝႆႉ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်ၼႆႉ ၸွင်ႇတေဝႃႈ ဢွၼ်ၵၼ်မႃးၼင်ႈသမႃႇထိၼၼ်ႉၼႃႇ။ ၸင်ႇဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ တၢၼ်ႇတေတတ်းပႅတ်ႈ တၼ်ႇႁႃႇၵိလေႇသႃႇလူင်ၼႆႉ တေလႆႈပိုင်ႈဢိင်လိူဝ်သေ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ သွင်ဢၼ်ၼႆႉ။ ၸင်ႇဝႃႈ ၼင်ႇႁိုဝ်လႄႈ ႁဝ်းပေႃးတေႁၼ်မၢၼ်ႇမႅၼ်ႈ ဝူၼ်ႉတူၺ်းၼႂ်းတူဝ်ႁဝ်း ဝူၼ်ႉတူၺ်းတီႈၸႂ်ႁဝ်း ဝူၼ်ႉတူၺ်းတီႈဢၼ်ဝေႇတၼႃႇ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေပွႆႇ တေၽႃႈ တေဝၢင်း တေသုၼ်ႉလႆႈၼၼ်ႉ ၶိုဝ်းႁဝ်းပေႃး ထတ်းသၢင်တူၺ်းၼႂ်းတူဝ်ၸႂ်ၶၼ်ႇထႃႇႁဝ်းဝႃႈ ပဵၼ်ႁဝ်းတႄႉယူႇႁႃႉၼႆ။ ပေႃးပဵၼ်ႁဝ်းတႄႉၼႆ မၼ်းထဝ်ႈမႃးယူႇၵူႈဝၼ်းၼႃႇ၊ မၼ်းၸဵပ်းမၼ်းမႆႈမႃးယူႇၵူႈဝၼ်းၼႃႇ၊ မၼ်းၸမ်တၢႆမႃးၵူႈဝၼ်းၼႃႇ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇၵိုတ်းမၼ်းလႆႈ၊ ယႃႇပေမၼ်းထဝ်ႈ ယႃႇပေမၼ်းပဵၼ်။ ႁဵတ်းၸိူင်ႉၵေႃႈ မၼ်းတိုၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ႁဝ်းပေႃးယွမ်းႁပ်ႉၸိူင်ႉၼၼ်ၵႃႈ။ ပေႃးယွမ်းႁပ်ႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်းယဝ်ႉၼႆၸိုင် ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆ ၸိူင်ႉတီႈမၼ်းဢမ်ႇၸႂ်ႈၶွင်ႁဝ်းၼႃႇ။ တၢၼ်ႇႁဝ်းတေယိူၼ်ႉၼမ်ၵေႃႈ ၶႅၼ်းယိူၼ်ႉလႆႈၵႂႃႇတိၵ်းတိၵ်း၊ တၢၼ်ႇႁဝ်းတေယိူၼ်ႉလႆႈဢိတ်းဢိတ်းၼႆၵေႃႈ မၼ်းတေယိူၼ်ႉလႆႈၼမ်မႃး။ ဢၼ်ႁဝ်းဢမ်ႇယၢမ်ႈယိူၼ်ႉလႆႈသီႇပွၵ်ႈၼႆၵေႃႈ ႁဝ်းၵေႃႈတေမေႃဝႆႉဝၢင်းသႂ်ႇလႄႈ မေႃယိူၼ်ႉမႃး။ ၽွၼ်းလီမၼ်း ဢၼ်ဝႃႈမၼ်းဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼၼ်ႉ ဢၼ်တီႈႁဝ်းယိူၼ်ႉလႆႈၼႆႉၵေႃႈ ပိူဝ်ႈႁဝ်းဝႃႈပဵၼ်တူဝ်ႁဝ်းတိၵ်းတိၵ်းဢႃႈ၊ ပဵၼ်တူဝ်ၵဝ်ၸႂ်ၵဝ်တိၵ်းတိၵ်းၼၼ်ႉၼႃႇ။ ပေႃးမႃးလွင်ႈတူဝ်ၵေႃႈ ႁႂ်ႈႁဝ်းဝူၼ်ႉလွင်ႈတူဝ်၊ မႃးလွင်ႈၸႂ်ၼႆၵေႃႈ ႁႂ်ႈႁဝ်းဝူၼ်ႉလွင်ႈၸႂ်။ ၸႂ်မၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ၵမ်းပေႃးယဝ်ႉ ဝူၼ်ႉတၢင်းလင်၊ ၵမ်းပေႃးယဝ်ႉ ဝူၼ်ႉတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တီႈမၼ်းဝူၼ်ႉတၢင်းလင်ပူၼ်ႉမႃးၼၼ်ႉ မိူၼ်ၼင်ႇႁိုဝ်၊ မိူၼ်ၵူၼ်းတၢႆ။ မၼ်းသုတ်းသဵင်ႈယဝ်ႉၼႃႇ၊ ဝူၼ်ႉယူႇၵေႃႈ မၼ်းတေမီးၽွၼ်းလီသင်။ တီႈမၼ်းဝူၼ်ႉလွင်ႈတၢင်းၼႃႈၼၼ်ႉ မိူၼ်သင်၊ မိူၼ်ၵူၼ်းၼွၼ်းလပ်း။ မၼ်းႁူႉဢမ်ႇလၢမ်းလႆႈ မိူဝ်ႈၽုၵ်ႈပဵၼ်ႁိုဝ်။ တီႈမၼ်းဝူၼ်ႉသင်လႃးလႃးၼၼ်ႉလူး မိူၼ်ႁိုဝ်၊ မိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉလူး ပဵၼ်သင်။ ၵွပ်ႈပိူဝ်ႈသင်လႄႈပဵၼ်ၼႆ ပေႃးဢမ်ႇထိင်းလႆႈလႃးလႃးၼေႃႈ ၸႂ်ၼႆႉ။ မၼ်းဢမ်ႇၸႂ်ႈၸႂ်ႁဝ်းဢေႃႈ၊ မၼ်းၸင်ႇတေဢမ်ႇထိင်းလႆႈၼၼ်ႉ။ ၶိုဝ်းႁဝ်းပေႃးႁၼ်ႁူႉတူဝ်ဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ပေႃးႁူႉဝႃႈ မၼ်းပဵၼ်ၶွင်ႁဝ်းၼႆၸိုင် ႁဝ်းၵေႃႈတေဢမ်ႇၵူဝ်တၢႆဢႃႈ။ ဢၼ်ႁဝ်းၵူဝ်တၢႆၼႆႉ ဢၼ်ႁဝ်းၵူဝ်ၸဵပ်းၵူဝ်တုၵ်ႉၶ ၵွပ်ႈပိူဝ်ႈသင်ဢႃႈ၊ ႁဝ်းၵူဝ်တၢႆဢႃႈ။ ပေႃးႁူႉဝႃႈ မၼ်းဢမ်ႇၸႂ်ႈၸႂ်ႁဝ်းၵေႃႈ ႁဝ်းၵေႃႈတေဢမ်ႇၵူဝ်တၢႆဢႃႈ ၵမ်းၼႆႉ။ ဢေႃႈ ၵၢၼ်တၢင်းလီၼႆႉ မၼ်းဢမ်ႇလီၵူဝ်တႄႉလူးၼႆႉ။ ႁဝ်းႁဵတ်းၼမ်ၵေႃႈ ႁဝ်းတေလႆႈၼမ်လူးၼႆႉ။ ႁဝ်းႁဵတ်းၼမ်လႄႈ ပိူၼ်ႈတေႁိမ်ႁဝ်းၵေႃႈ သမ်ႉဢမ်ႇၸႂ်ႈ၊ ပိူၼ်ႈႁဵတ်းၼမ် ပိူၼ်ႈတေၽိူဝ်ႇႁဝ်းၵေႃႈ သမ်ႉဢမ်ႇၸႂ်ႈ၊ ၽႂ်ႁဵတ်းၵေႃႈ မၼ်းလႆႈ၊ ၽႂ်ၶႆႈၵေႃႈ မၼ်းယၢပ်ႇၵၼ်လူးၼႆႉ။ ႁဝ်းၵေႃႈ တေမေႃပွင်ႇၸႅင်ႈလႅင်းၸႂ်မႃး။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွင်ႉၸႂ်ႁႆႈ။ ပဵၼ်ၵၼ်ၵူႈၵေႃႉ ပဵၼ်ၵၼ်ၵူႈဝၼ်း။ တၢင်ႇၼႂ်ၸဝ်ႉမႃးၼႆႉ ပဵၼ်ပိူင်ၼိုင်ႈ၊ ပၢႆးၶိုၼ်ႈမႃး ပဵၼ်ပိူင်ၼိုင်ႈ၊ တၢင်ႇဝၼ်းမႃးသမ်ႉ ပဵၼ်ပိူင်ၼိုင်ႈ၊ လႃႈဝၼ်းမႃးသမ်ႉ ၶမ်ႈမႃးသမ်ႉ ပဵၼ်ပိူင်ၼိုင်ႈ။ ၸႂ်ႁဝ်းၼၼ်ႉ တူဝ်မၼ်းယွမ်းၼိမ်သဝ်းလႆႈၼႃႇ၊ ၶႂ်ႈပဵၼ်ႁိုဝ်ၵေႃႈ ပဵၼ်တူၺ်းလူး။ မိူၼ်ၼင်ႇယႃႇတိ ဢုတု တၢမ်သၽႃႇဝၼႆႉၵေႃႈ မၢင်ပွၵ်ႈၶႂ်ႈလႅတ်ႇၵေႃႈလႅတ်ႇဢေႈ၊ မၢင်ပွၵ်ႈၶႂ်ႈၵတ်းၵေႃႈၵတ်းဢေႈ၊ မၢင်ပွၵ်ႈၶႂ်ႈလူမ်းၵေႃႈလူမ်းဢေႈ၊ မၼ်းယင်းဢမ်ႇမၢၼ်ႇၼႃႇ။ မၼ်းပဵၼ်ၼၼ်ၵႃႈႁဝ်းဢႃႈ။ တူဝ်ႁဝ်းၸႂ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ မၼ်းတေဢဝ်ယၢင်ႇလႂ်တႄႉ ပေႃးႁဝ်းတေၵႂႃႇ တႃဝၼ်းဢိူၺ်းၼႆ ပေႃးမၼ်းမႆႈၼႃႇၵေႃႈ တူၵ်းဝႆးဝႆးလႄႈၼႆ မၼ်းၶႂ်ႈဝႃႈၸိူင်ႉၼၼ်ၼႃႇ။ ပေႃးမၼ်းၵတ်းၼႃႇၼႆၵေႃႈ လႅတ်ႇဢွၵ်ႇဢိတ်းၼိုင်ႈလႄႈၼႆ မၼ်းၶႂ်ႈဝႃႈၸိူင်ႉၼၼ်ၼႃႇ။ တီႈတႄႉမၼ်းၵေႃႈ ပဵၼ်ပုင်ႇမၼ်း ပဵၼ်ၽိင်ႈမၼ်းၵူၺ်းၼႃႇ၊ မၼ်းၶႂ်ႈပဵၼ်ႁိုဝ်ၵေႃႈ မၼ်းၵေႃႈပဵၼ်လွင်ႈမၼ်းၵူၺ်းၼင်ႇၵဝ်ႇ။ ဢၼ်တုၵ်ႉၶၼႆႉ ယွၼ်ႉပိူဝ်ႈႁဝ်းၶႂ်ႈၵႂႃႇသင်ႇၸီႉမၼ်း ၶႂ်ႈပဵၼ်ၶွင်ႁဝ်းၼၼ်ႉၼႃႇ၊ ၶႂ်ႈႁႂ်ႈမိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ်ၼၼ်ႉၼႃႇ။ ပေႃးႁဝ်းမေႃပွႆႇမေႃၽႃႈဝၢင်းလႆႈဢၼ်ၼႆႉယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇတုၵ်ႉၶယွၼ်ႉမၼ်း။ ဢၼ်ႁဝ်းတုၵ်ႉၶယွၼ်ႉမၼ်းၼႆႉ ၵွပ်ႈပိူဝ်ႈႁဝ်းဢဝ်မႃးပဵၼ်ၸဝ်ႈပဵၼ်ၶွင်မၼ်း၊ ဝႃႈၵဝ်ဢုပ်ႉပိူင်ႇလႆႈ ဝႃႈပဵၼ်ၵဝ် ၵဝ်ဢုပ်ႉပိူင်ႇလႆႈ တိၵ်းတိၵ်းၼၼ်ႉၼႃႇ။ ၼႆႉ ပေႃးႁဝ်းမေႃၸုတ်ႉမေႃၽႃႈမေႃဝၢင်းလႆႈယဝ်ႉၼႆၵေႃႈ ႁဝ်းၵေႃႈတေသႃႇမႃး ၼႂ်းလေႃးၵၼႆႉ မၼ်းၵူဝ်တုၵ်ႉၶ မၼ်းတိတ်းသုၶ ယူႇၸွမ်းလူၵ်ႈၵေႃႈ တိတ်းလူၵ်ႈၼႃႇ မိူဝ်ႈလဵဝ် လေႃးၵၼႆႉ မၼ်းတိတ်းၵၼ်ၼေႃႈ။ ဝၢၼ်ႈၼႆႉမိူင်းၼႆႉ ပိူၼ်ႈပျေႃႇဢေႈၼႆၵေႃႈ ၵႂႃႇဢဝ်ၼႃႇ။ ဝၢၼ်ႈမိူင်းလႂ်သၵ်ႉသႃႇ ဝၢၼ်ႈမိူင်းလႂ်ႁႃငိုၼ်းငၢႆႈ ဝၢၼ်ႈမိူင်းလႂ်ထူးသၢၼ်း ဝၢၼ်ႈမိူင်းလႂ်ၶိုၼ်ႈယႂ်ႇ ၵူၼ်းႁဝ်းၵေႃႈပႆၵႂႃႇႁႃၼၼ်ႉၼႃႇ။ ထၢင်ႇဝႃႈမၼ်းသမ်ႉပျေႃႇ ဝႃႈမၼ်းသမ်ႉပျေႃႇၼင်ႇၵဝ်ႇ၊ ယူႇဝၢၼ်ႈလႂ်မိူင်းလႂ်ၵေႃႈ တုၵ်ႉၶမိူၼ်ၼင်ႇဝၢၼ်ႈၼၼ်ႉမိူင်းၼၼ်ႉၼင်ႇၵဝ်ႇ၊ မီးၼမ်ၵေႃႈတုၵ်ႉၶၼမ်ၼင်ႇၵဝ်ႇ။ မၼ်းမီးမိူဝ်ႈၵတ်းယဵၼ်ဢိတ်းပွၵ်ႈဝႃႈ။ တီႈတႄႉ ဢၼ်လွင်ႈတၢင်းတုၵ်ႉၶသုၶၼႆႉ မၼ်းမီးတီႈၸႂ်ႁဝ်းၵူၺ်းၼင်ႇၵဝ်ႇ။ ပေႃးႁဝ်းမေႃယူႇၸွမ်းမၼ်းၼႆၵေႃႈ ယူႇၸွမ်းလေႃးၵ မၼ်းတိတ်းလေႃးၵၼၼ်ႉၼႃႇ၊ ယူႇၵပ်းလူၵ်ႈ တိတ်းလူၵ်ႈၼၼ်ႉၼႃႇ၊ မေႃယူႇ မေႃႁဵၼ်းႁူႉလႆႈယူႇၸွမ်းမၼ်းၼႃႇ။ ၵွပ်ႈပိူဝ်ႈသင် တုၵ်ႉၶၼႆႉ ပၢႆႈဢမ်ႇပူၼ်ႉလႆႈ၊ မိူၼ်ငဝ်းၼႆႉ လႅၼ်ႈၸွမ်းၵူၼ်ႈႁဝ်းသေႇသေႇ၊ ပၢႆႈၸိူဝ်းၵေႃႈဢမ်ႇပူၼ်ႉ၊ ပၢႆႈၸိူဝ်းဢမ်ႇပူၼ်ႉ တေလႆႈႁဵတ်းႁိုဝ်ပူၼ်ႉလႃႇ၊ တေလႆႈႁဵၼ်းႁူႉလႆႈယူႇၸွမ်းမၼ်းလႆႈ။ မၼ်းၵိုတ်းၵၼ်ဝႆႉဢႃႈ၊ မၼ်းတိုၼ်းဢမ်ႇပူၼ်ႉၵၼ်။ မိူဝ်ႈမၼ်းဢမ်ႇပူၼ်ႉၵၼ်ၵေႃႈ တေလႆႈႁဵတ်းႁိုဝ်၊ တေလႆႈမေႃၽိုၵ်းယူႇၸွမ်းမၼ်း။ တႃႇတေၽိုၵ်းယူႇၸွမ်းမၼ်းၼၼ်ႉ တေလႆႈဢဝ်သင်ၽိုၵ်း၊ တေလႆႈဢဝ်လေႃးၵုတ်ႉတရႃႇၽိုၵ်း။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ တုၵ်ႉၶ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၵူဝ်၊ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ဢၼတ်ႉတ။ သုၶ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၸူမ်း၊ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ဢၼတ်ႉတ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆၵေႃႈ ဢီႈသင်တေမႃးယႃႉ တေမႃးၼိပ်ႉၸၢၵ်ႈႁဝ်းလႆႈ၊ ဢၼ်လႂ်တေလႆႈမႃးမီးဢႃႇၼႃႇၼိူဝ်ႁဝ်းလႆႈ။ ၵွပ်ႈပိူဝ်ႈႁဝ်းပဵၼ်လုၵ်ႈၼွင်ႉမၼ်းယူႇၵူႈဝၼ်း ဢဝ်မၼ်းဝႃႈတိၵ်းတိၵ်းဢၼ်ၼႆႉ ႁဝ်းပေႃးဢမ်ႇပဵၼ်ၸဝ်ႈမၼ်းဢိတ်းပွၵ်ႈဢႃႈ။ မၼ်းၸႂ်ႉၵိၼ်ႁဝ်း တင်းဝၼ်းတင်းမိူဝ်ႈ၊ မၼ်းဝႃႈသင်ၵေႃႈ ႁဝ်းၵေႃႈဢဝ်မၼ်းဝႃႈတိၵ်းတိၵ်း၊ ႁဝ်းပေႃးဢမ်ႇၶတ်းမၼ်းဢိတ်းပွၵ်ႈဢႃႈ။ ဢၼ်ၼႆႉ ႁဝ်းသမ်ႉမႃးၽိုၵ်းတႃႇတေၶတ်းမၼ်းဢႃႈၼႆ။ ၸင်ႇဝႃႈ ၼႂ်းလေႃး ၼႂ်းၵႂၢမ်းသွၼ်ၶွင်ပုတ်ႉထၼႆႉ မၼ်းတႃႇတေၶတ်းလူၵ်ႈလေႃးၵဝႃႈ၊ မၼ်းဢမ်ႇၸွမ်းလူၵ်ႈလေႃးၵဝႃႈ။ ၽြႃးပဵၼ်ၸဝ်ႈၼႆႉ ဢေႃႈ ၵွပ်ႈပိူဝ်ႈလႆႈၼိမိတ်ႈၵူၼ်းထဝ်ႈ လႆႈၼိမိတ်ႈၵူၼ်းပဵၼ် လႆႈၼိမိတ်ႈၵူၼ်းတၢႆၼႃႇ၊ ယဝ်ႉၵေႃႈ လႆႈၼိမိတ်ႈရႁၢၼ်းၼႃႇ။ မိူဝ်ႈၵႂႃႇလႄႇဢွၵ်ႇဝၢၼ်ႈမိူင်းၼၼ်ႉ ပေႃးလႆႈၸိူင်ႉၼၼ်ယဝ်ႉၼႆ ပေႃးၵႂႃႇႁၼ်ၵူၼ်းထဝ်ႈယဝ်ႉၼႆၵေႃႈ ဢေႃႈ ၵွပ်ႈပိူဝ်ႈသင်လႄႈထဝ်ႈလႃႇ၊ ၵွပ်ႈပိူဝ်ႈဝႃႈ မၼ်းမီးဢၵျွင်းၵိူတ်ႇ ၸင်ႇလႆႈမီးဢၵျူဝ်းထဝ်ႈဝႃႈ၊ ၵွပ်ႈပိူဝ်ႈမီးၵိူတ်ႇၵေႃႈ ၸင်ႇမီးထဝ်ႈဝႃႈ၊ ၵွပ်ႈပိူဝ်ႈမီးထဝ်ႈၵေႃႈမီးဝႃႈ တၢင်းၸဵပ်းတၢင်းမႆႈၼႆႉ။ လွင်ႈထဝ်ႈပဵၼ်ဢၵျွင်းႁဵတ်ႇမၼ်းဝႃႈ၊ ဢၵျူဝ်းမၼ်းသမ်ႉပဵၼ်လွင်ႈတၢင်းၸဵပ်းတၢင်းမႆႈဝႃႈ။ ၵွပ်ႈပိူဝ်ႈဝႃႈ ၸဵပ်းမႆႈၼႆႉ ပဵၼ်ဢၵျွင်းမၼ်းလႄႈ ဢၵျူဝ်းမၼ်းၵေႃႈတေတၢႆဝႃႈ။ ၵွပ်ႈပိူဝ်ႈမီးဢၵျွင်းၵိူတ်ႇ ၸင်ႇတေမီးဢၵျူဝ်းထဝ်ႈ၊ ၵွပ်ႈပိူဝ်ႈမီးဢၵျွင်းထဝ်ႈ ၸင်ႇတေမီးဢၵျူဝ်းၸဵပ်းဝႃႈ၊ ၵွပ်ႈပိူဝ်ႈမီးဢၵျွင်းၸဵပ်းလႄႈ ၸင်ႇတေမီးဢၵျူဝ်းတၢႆဝႃႈ။ ပဵၼ်ၸိူင်ႉၼႆဝႃႈ။ ဢေႃႈ ၵဝ်တေၵႂႃႇႁႃတြႃး တီႈဢၼ်ဢမ်ႇၵိူတ်ႇ၊ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီးဢေႃႈ၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၼႆႉမီးဢေႃႈ၊ ပေႃးမီးၸဵပ်း ဢၼ်ဢမ်ႇၸဵပ်းၼႆႉမီးဢေႃႈ၊ ပေႃးမီးတၢႆ ဢၼ်ဢမ်ႇတၢႆၼႆႉမီးဢေႃႈ။ ၵဝ်တေၵႂႃႇႁႃတြႃး ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ။ တြႃးဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်လႃႇ၊ ပဵၼ်ဢၼတ်ႉတ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ပဵၼ်သင်လႃႇ၊ ပဵၼ်ဢတ်ႉတ။ ၼႆႉႁဝ်းပွင်ႇၸႅင်ႈလႅင်းသႂ် ႁဝ်းလူဝ်ႇမႃးဢဝ်ဢတ်ႉတဢွၵ်ႇ။ ၼႂ်းၵိလေႇသႃႇ 10 တူဝ်ၼႆႉ ဢတ်ႉတပဵၼ်ငဝ်ႈ။ ၼႂ်းၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ သႃႇသၼႃႇၶဝ်ႈမႃးယူႇ 2567 ၼႆႉ ႁဝ်းႁႃးတင်းမူတ်းတင်းသဵင်ႈၼႆႉ ပဵၼ်ႁိုဝ်လႃႇ၊ ပဵၼ်ပၵတိသႃႇဝၵ။ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈယင်းတိုၵ်ႉယူႇၼႆႉ မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵၵေႃႈမီး။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ဢၵ်ႉၵသႃႇဝၵၼႆႉ ဢမ်ႇမီးယဝ်ႉ၊ မႁႃႇသႃႇဝၵၵေႃႈ ဢမ်ႇမီးယဝ်ႉ၊ ဢဝ်ၼိပ်ႉပၢၼ်ႇၵၼ်မူတ်းယဝ်ႉဢႃႈ။ ၵူၺ်းၵႃႈ ၵိုတ်းပၵတိသႃႇဝၵ၊ ပၵတိသႃႇဝၵၼႆႉ ဢမ်ႇလူဝ်ႇမႃးၶၢၼ်းပႃႇရမီႇ၊ ပေႃးဢမ်ႇၸႂ်ႈၼႆ ႁဝ်းတေဢဝ်ပႃႇရမီႇမႃးႁႄႉႁပ်ႉတပ်ႉႁဝ်း။ ဢလူဝ်း ပိူၼ်ႈၼႆႉမီးပႃႇရမီႇလူး၊ လင်ဝႃႈပိူၼ်ႈႁဵတ်းငၢႆႈ ပိူၼ်ႈပွင်ႇငၢႆႈ၊ ၵဝ်ၼႆႉဢမ်ႇမီးပႃႇရမီႇ တေႃႇတေႃႇၵေႃႈဢမ်ႇၸႂ်ႈ၊ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းတေလႆႈၵမ်းလဵဝ်ၵေႃႈဢမ်ႇၸႂ်ႈ၊ ပေႃးဢမ်ႇႁဵတ်းပႃႇရမီႇ ဢမ်ႇသၢင်ႈပႃႇရမီႇမႃးၼႆ မၼ်းငၢႆႈငၢႆႈလူးၼႆ။ ယႃႇပေဢဝ်လွင်ႈၼၼ်ႉမႃး ႁႄႉႁပ်ႉတပ်ႉလွင်ႈတၢင်းဢၼ်ႁဝ်းတေၵႂႃႇဝႃႈ။ ပၵတိသႃႇဝၵၼႆႉ မၼ်းဢမ်ႇမီးဝႃႈ ပႃႇရမီႇ။ ဢၼ်ႁဝ်းယၢမ်ႈႁဵၼ်း ယၢမ်ႈထွမ်ႇ ယၢမ်ႈယိၼ်းမႃး မိူၼ်ၸဝ်ႈၶဝ်ယၢမ်ႈဢၢၼ်ႇလိၵ်ႈလႄႈသင် ယၢမ်ႈထွမ်ႇလႄႈသင် မၼ်းတိုၼ်းဝႃႈဝႆႉၵမ်းလဵဝ်ဢႃႈ။ ပၵတိသႃႇဝၵၼႆႉ ဢမ်ႇမီး ဢမ်ႇမႃးၶၢၼ်းပႃႇရမီႇ။ လိူဝ်သေ မႁႃႇသႃႇဝၵၼႆႉ ဢၵ်ႉၵရသႃႇဝၵၼႆႉ ပၸ်ႉၸေၵပုတ်ႉထၼႆႉ ၽြႃးပဵၼ်ၸဝ်ႈၼႆႉ ဢၼ်ၼႆႉတေလႆႈသၢင်ႈပႃႇရမီႇ။ မိူၼ်ၼင်ႇႁဝ်းႁႃးတႄႉ ဢမ်ႇလူဝ်ႇပႃႇရမီႇၼႆႉ လူဝ်ႇမီးလွင်ႈတၢင်းႁတ်းဢၼ်လဵဝ်ဝႆႉ။ ပေႃးႁတ်းၵေႃႈ မၼ်းၵေႃႈလႆႈ၊ ပေႃးဢမ်ႇႁတ်းတႄႉၵေႃႈ ယၢပ်ႇ။ လႆႈဝႃႈယၢပ်ႇၵေႃႈယၢပ်ႇ၊ ပေႃးဢမ်ႇႁဵတ်းတႄႉတႄႉ။ လႆႈဝႃႈငၢႆႈယူႇႁႃႉၵေႃႈ ငၢႆႈယူႇ၊ ပေႃးႁဵတ်းတႄႉတႄႉ ဢမ်ႇမႅၼ်ႈၵေႃႈ ယႃႇပေသုမ်း မၼ်းဝႃႈတႄႉ။ မၼ်းတေလိူဝ်ႁင်လႃႇ၊ မၼ်းၵေႃႈလႆႈယူႇၵူၺ်းလူး။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း၊ ၽြႃးပဵၼ်ၸဝ်ႈၵေႃႈ ပဵၼ်ၵူၼ်းၵူၺ်းလူး။ ၸဝ်ႈရႁၢၼ်းတႃႇၵေႃႈ ပိူၼ်ႈလုၵ်ႉတီႈပဵၼ်ၵူၼ်းမႃးၵႂႃႇၼင်ႇၵဝ်ႇ။ ႁဝ်းၵေႃႈပဵၼ်ၵူၼ်းၵေႃႉၼိုင်ႈၵေႃႈ ႁဝ်းၵေႃႈမီးသုၼ်ႇလႆႈသုၼ်ႇပဵၼ် မိူၼ်ၼင်ႇပိူၼ်ႈၼင်ႇၵဝ်ႇ။ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ ဢၼ်ႁဝ်းဝႃႈၼၼ်ႉၼႃႇ။ ပေႃးႁဝ်းဢမ်ႇထၢင်ႇလဵၵ်ႉၸဝ်ႈၵဝ်ႇ မၼ်ႈၸႂ်ၸဝ်ႈၵဝ်ႇ ၵိူတ်ႇမႃးပဵၼ်ၵူၼ်းၼႆႉ တီႈတႄႉ ပိင်းၺၢပ်ႈၵူၺ်း ဢၼ်ပိူၼ်ႈဝႃႈပဵၼ်ၵူၼ်းယိင်းၵူၼ်းၸၢႆး ပဵၼ်မုၼ်ၸဝ်ႈမႄႈၶၢဝ် ပဵၼ်ပိင်းၺၢပ်ႈသဵင်ႈသဵင်ႈၵူၺ်း။ ပေႃးႁတ်းႁၢၼ်ၼႆႉ ႁဵတ်းၵၢၼ်တြႃးၼႆႉ ပဵၼ်ပုရိသမူတ်းမူတ်းဢႃႈ၊ ပဵၼ်ၵေႃႉၸၢႆးႁတ်းႁၢၼ်မူတ်းမူတ်းဢႃႈ။ ပုရိသၼႆႉမၼ်းၼႃႇ ပုရိသထမ်ႇမသႃႇရထီႇၼႃႇ။ မိူၼ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ၊ ႁဵတ်းတိၵ်းတိၵ်း မႅၼ်ႈၵေႃႈ ႁဝ်းယႃႇပေႁႂ်ႈသုမ်း၊ ၵွႆးၵွႆးႁဵတ်းၵႂႃႇ။ ဢၼ်ႁဝ်းဢမ်ႇပႆႇယၢမ်ႈၽိုၵ်းယၢမ်ႈႁဵတ်းၵေႃႈ ႁႂ်ႈမၼ်းပေႃးတူဝ်းတွၼ်းၵႂႃႇ၊ မႅၼ်ႈၵေႃႈ ႁဝ်းယႃႇပေႁႂ်ႈသုမ်းၵႂႃႇၼၼ်ႉၼႃႇ။ ႁဵတ်းၵႂႃႇ ႁဝ်းၵေႃႈဢၢၼ်ႇၼပ်ႉတူၺ်းဝႃႈ ဢေႃႈ ၵဝ်ၼႆႉ မီးလွင်ႈတၢင်းၶတ်းၸႂ်မႃး၊ ဢၼ်ၵဝ်ၽိုၼ်ႉၵဝ်ႈပွၵ်ႈ 10 ပွၵ်ႈၵေႃႈ မိူဝ်ႈလဵဝ်ၵေႃႈ ၵွႆးယွမ်းမႃးလွႆးလွႆးဢႃႈ။ ၵဝ်ႈပွၵ်ႈ ပႅတ်ႇပွၵ်ႈ ၸဵတ်းပွၵ်ႈ ႁူၵ်းပွၵ်ႈ ႁႃႈပွၵ်ႈ သီႇပွၵ်ႈ သၢမ်ပွၵ်ႈ သွင်ပွၵ်ႈ ၼိုင်ႈပွၵ်ႈ ဢမ်ႇၽိုၼ်ႉယဝ်ႉၼႆ ၶႅမ်ႉဢႃႈ ဢမ်ႇသုမ်းဢႃႈ။ လႆႈၼမ်ႉမႅၼ်ႈဢႃႈ။ ပေႃးပဵၼ်ၸိူင်ႉၼၼ် တီႈၼႆႈၼႆႉ မၼ်းတေၶၢမ်ႇလႆႈလႃႇ ၵိလေႇသႃႇၼႆႉ မၼ်းတေၶၢတ်ႇတူၵ်းၵမ်းလဵဝ်ဢႃႈ။ ၸင်ႇဝႃႈ ဢတ်ႉတတိတ်ႉထိၼႆႉ လီၵူဝ်လိူဝ်ပိူၼ်ႈသဵင်ႈသဵင်ႈ ၼႂ်းႁူဝ်ငဝ်ႈၵိလေႇသႃႇ။ ဢတ်ႉတတိတ်ႉထိပဵၼ်ဢၼ်ၼႃႇ ပဵၼ်ၵဝ် ၵဝ်ပဵၼ် မီးၵဝ် ၵဝ်မီး မီးသီႇတူဝ်။ ဢတ်ႉတၼွၵ်ႈလႄႈ ဢတ်ႉတၼႂ်း။ ဢတ်ႉတၼွၵ်ႈၼႆႉပဵၼ်ႁိုဝ်၊ ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်မုၼ်ၸဝ်ႈ ၵဝ်ပဵၼ်ပူႇၵႄႇပူႇၵၢင်ႉ ၵဝ်ပဵၼ်ဥၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵဝ်ပဵၼ်ၶုၼ်ၽီၶုၼ်သၢင် ပုၼ်ႉၼႃႇ။ ၵဝ်ပဵၼ်ၼႃႇ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ဝၢၼ်ႈၼႆႉ မိူင်းၼႆႉ လူၵ်ႈၵမ်ႇၽႃႇ ႁူၺ်ႈၼႆႉ လိူၼ်ၼႆႉ လၢဝ်ၼႆႉ မိူင်းၽီမိူင်းသၢင် ပုၼ်ႉၼႃႇ။ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးလုၵ်ႈၼွင်ႉတပႄးၼင်ႇ ၵဝ်မီးပိင်ႇၺႃႇတၢင်းႁူႉ ၵဝ်မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၵဝ်မီးပီႈမီးၼွင်ႉ ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင် ပုၼ်ႉၼႃႇ။ ဢၼ်ၼႆႉ ဢတ်ႉတၼွၵ်ႈသဵင်ႈသဵင်ႈ။ ဢတ်ႉတၼႂ်းသမ်ႉပဵၼ်သင်လႃႇ၊ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ဢဝ်ဢွၵ်ႇတိၵ်းတိၵ်း။ ပေႃးဝႃႈမၼ်းႁၼ်ၶႃၵဝ်မႃးၼႆ မၼ်းဢမ်ႇႁၼ်ပိူၼ်ႈ။ ပေႃးမၼ်းပႆႇႁၼ်ၶႃၵဝ် တိုၵ်ႉႁၼ်ပိူၼ်ႈယူႇ၊ တိုၵ်ႉၵူဝ်ၽိူဝ်ႉၵူဝ်ၽီပိူၼ်ႈယူႇၼႃႇ။ ပေႃးမၼ်းႁၼ်ၸဵပ်းမၼ်းမႃးၼႆ ယႃႇပေၶိုၼ်းၵူဝ်ၽိူဝ်ႉၵူဝ်ၽီၸဝ်ႈၵဝ်ႇ ဢဝ်ဢွၵ်ႇဢႃႈ။ မၼ်းၸဵပ်းၵေႃႈ မၼ်းဢမ်ႇၸႂ်ႈႁဝ်းၼၼ်ႉၼႃႇ၊ မၼ်းပဵၼ်ၵၢၼ်မၼ်း ၸဵပ်းၼႆႉ။ ပေႃးယဝ်ႉ ႁဝ်းယိူၼ်ႉၵႂႃႇၵေႃႈ မၼ်းတေႁၢႆၵူၺ်း ယႃႇပေၵူဝ်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်ႈသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ ပဵၼ်ၽွၼ်းဢၵျူဝ်းမၼ်းၵူၺ်းၼၼ်ႉ။ မၼ်းၸဵပ်းတီႈလႂ်ၵေႃႈ သင်ဝႃႈၵိလေႇသႃႇမီးတီႈၶႃၼႆၵေႃႈ တတ်းၶႃပႅတ်ႈၵေႃႈယဝ်ႉ ပေႃးတေလႆႈမၵ်ႉလႆႈၽူဝ်ႇတႄႉ။ သင်ဝႃႈမီးတီႈမိုဝ်းၵေႃႈ တတ်းမိုဝ်းပႅတ်ႈဢႃႈ၊ သင်ဝႃႈမီးတီႈႁူဝ်ၵေႃႈ ယွမ်းတၢႆဢႃႈ။ မၼ်းမီး ၸဵပ်းၵႅၼ်ႇတူင်ႉတွတ်ႇၼဵတ်ႈသၢၼ်ႇၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ ပဵၼ်ၽွၼ်းဢၵျူဝ်းတုၵ်ႉၶဝႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉၵေႃႈ ပိူဝ်ႈႁဝ်းၵႂႃႇယုမ်ႇယမ်မၵ်းမၼ်ႈဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ဢၼ်ၼႆႉ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢၵျွင်းတုၵ်ႉၶလူင်ၼၼ်ႉ။ သမ်ႉတေလႆႈဢဝ်ႁဵတ်းႁိုဝ်လႃႇ၊ ဢဝ်ဢၵျွင်းသုၶၼႆႉ ၵွၵ်းဢွၵ်ႇတိၵ်းတိၵ်းဢႃႈ။ ႁူဝ်ၵဝ်ၶိုၼ်ႈ ႁူဝ်ၵဝ်ဢမ်ႇမီး၊ ၶႃၵဝ်ၸဵပ်း ၶႃၵဝ်ဢမ်ႇမီး၊ ဢႅဝ်ၵဝ်ၶိုၼ်ႈ ဢႅဝ်ၵဝ်ဢမ်ႇမီး၊ တွင်ႉၵဝ်ၸဵပ်း တွင်ႉၵဝ်ဢမ်ႇမီး၊ ၸႂ်ၵဝ်တေၶၢတ်ႇဢႃႈ ၸႂ်ဢမ်ႇမီး၊ ၵဝ်ၸဵပ်း ၵဝ်သႅပ်ႇ ၵဝ်ၸဵပ်းလိူဝ်ပိူၼ်ႈၵဝ်ၼၼ်ႉ မၼ်းမီး။ ဢၼ်ၸဵပ်းၵႅၼ်ႇတူင်ႉတေႃႇၼိတ်ႉသၢၼ်ႇၼႆႉ မီးဢိူဝ်ႈ ပဵၼ်တုၵ်ႉၶ။ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ တြႃးဝိပသ်သၼႃႇၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈႁူႉပိင်ႇၺႃႇၼမ် ပေႃးလႆႈဢူမ်ပိတၵၢတ်ႈသၢမ်ၵွင်လႆႈမူတ်း ဢမ်ႇၸႂ်ႈ။ မၼ်းမီးတီႈၼႂ်းတူဝ်ၼႆႉၵမ်းလဵဝ်ဢႃႈ။ ဢတ်ႉတတိတ်ႉထိဢွၼ်ႁူဝ်၊ ဢတ်ႉတတိတ်ႉထိၵေႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼႆႉ ဢဝ်ဢွၵ်ႇသဵင်ႈသဵင်ႈ။ မၼ်းဢမ်ႇမီးသင်တႄႉ။ ပေႃးတေဝႃႈတႄႉတႄႉ ပေႃးဢဝ်တႃၼိူဝ်ႉတူၺ်းၵေႃႈ မၼ်းဢမ်ႇမီး၊ ဢဝ်တႃၼႂ်းတူၺ်း ၶႅၼ်းႁၢႆႉ ၶႅၼ်းဢမ်ႇမီးဢႃႈ။ ဢဝ်တႃၼိူဝ်ႉတူၺ်းၼႆႉ ၸိူင်ႉလႃႇ တင်ႈတႄႇမႃးတႄႇပတိသၼ်ႇထေႇၼႆႉ ယင်းပႆႇမီးႁူဝ် မီးၶႃ မီးမိုဝ်းတိူဝ်ႉ။ ယူႇယူႇ မၼ်းၵွႆႈဢွၵ်ႇမႃးၼႆႉ ႁူဝ်ၶႃမိုဝ်းၼႃႇ တူဝ်ပူႇတူဝ်မႄႈ ဢမ်ႇပႆႇႁူႉတိူဝ်ႉ။ ထိုင်တီႈတၢႆမႃးၵေႃႈ ႁၢႆလၢႆမူတ်း ဢမ်ႇမီးသင်ဢႃႈ။ ၼၼ်ႉၼႃႇ မၼ်းဢမ်ႇမီးတႄႉ။ ဢၼ်ႁဝ်းမႃးမီးၶႃ မီးႁူဝ် မီးမိုဝ်းၼႆႉ ႁဝ်းယိမ်ပိူၼ်ႈၸူဝ်ႈၶၢဝ်း ၵမ်းလိုၼ်းသုတ်းမႃး တေလႆႈသူင်ႇပၼ်ၸဝ်ႈမၼ်းၶိုၼ်း။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတယဝ်ႉၼႆၵေႃႈ ဢၼ်ၼႆႉ မၼ်းပဵၼ်ႁဵတ်ႇဢၵျွင်းသုၶ တႃႇတေလႆႈမၵ်ႉလႆႈၽူဝ်ႇ။ ပေႃးမၼ်းၸဵပ်းတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးမၼ်းပႆႇမိူဝ်းတီႈၸႂ်တိူဝ်ႉၵေႃႈ ဝူၼ်ႉလွင်ႈဢၼ်ၼၼ်ႉတိၵ်းတိၵ်းၵူၺ်း၊ ဢမ်ႇလူဝ်ႇဝူၼ်ႉသင်ၼမ်။ မၼ်းၸဵပ်းတီႈၶႃၵေႃႈ ဢမ်ႇၸႂ်ႈၶႃၵဝ် ဢၼတ်ႉတ။ ၵေႃႈသမ်ႉဝႃႈ ဢႃႈ ပေႃးမၼ်းဢမ်ႇၸႂ်ႈၶႃၵဝ် မၼ်းၸဵပ်းယူႇလႃႇ။ ပေႃးမၼ်းပဵၼ်ၶႃၵဝ်တႄႉ လူဝ်ႇသင်ႇမၼ်းလႆႈ ယႃႇပေၸဵပ်း။ မၼ်းသမ်ႉၸဵပ်းယူႇတိၵ်းတိၵ်းလူး။ ၵူၺ်းၵႃႈ သမ်ႉတေၵူဝ်ဝႃႈ မၼ်းသမ်ႉၸဵပ်းယူႇတိၵ်းတိၵ်းလူး ဢမ်ႇႁၢႆ ပွၵ်ႈယဝ်ႉ မၼ်းႁၢႆ လပ်ႉလွင်း။ မၼ်းမိူၼ်လွၵ်ႇၾႆးၶိုၼ်ႈတွင်ႉၾႃႉသေ ပေႃးယၢမ်းသုတ်းၵေႃႈ တူၵ်းၼင်ႇၵဝ်ႇ ၸဵပ်းၼၼ်ႉ။ မိူၼ်ႁိူဝ်းမိၼ်ၶိုၼ်ႈၼႃႇ ၼမ်ႉမၼ်းသုတ်းၵေႃႈ လူင်းၼင်ႇၵဝ်ႇ။ မၼ်းႁၢႆဢႃႈ။ မၼ်းၸႂ်ႈမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း မၼ်းသိုပ်ႇပဵၼ်သိုပ်ႇလူႉ တီႈတႄႉ ၸဵပ်းၼၼ်ႉ။ ဢၼ်မၼ်းဢမ်ႇႁၢႆၼႆႉ ၵွပ်ႈပိူဝ်ႈႁဝ်းဢမ်ႇၶၢမ်ႇမၼ်းၼေႃႈ။ ၵွပ်ႈပိူဝ်ႈႁဝ်းဝႃႈပဵၼ်ၵဝ်တိၵ်းတိၵ်းဢႃႈ၊ ပေႃးမီးၵဝ်ၵေႃႈ မီးၸဵပ်းယူႇတိၵ်းတိၵ်းဢႃႈ။ သတိမၼ်းပေႃးၸဵပ်းဢႃႈ သမ်ႉမႃးပဵၼ်ၵဝ်တိၵ်းတိၵ်းၵေႃႈ ၸဵပ်းယူႇတိၵ်းတိၵ်းၼႃႇ။ ပေႃးၼိုင်ဢဝ်ၶႂ်ႈၼိုင်တိၵ်းတိၵ်း၊ ပေႃးၽိုၼ်ႉဢဝ်ၶႂ်ႈၽိုၼ်ႉတိၵ်းတိၵ်း၊ ပေႃးၶၢႆႉဢဝ်ၶႂ်ႈၶၢႆႉတိၵ်းတိၵ်း။ ထၢင်ႇဝႃႈၼိုင်ၽိုၼ်ႉ မၼ်းတေသႃႇ မၼ်းဢမ်ႇသႃႇ၊ မၼ်းၵေႃႈၸဵပ်းယူႇတိၵ်းတိၵ်းဢႃႈၼႃႇ။ တူၺ်းလီလီလႄႈ မၼ်းတေပဵၼ်ၵႃႈႁိုဝ် မၼ်းတေတၢၼ်ႇႁိုဝ်ၼႆၵေႃႈ ႁႂ်ႈႁဝ်းတူၺ်းၵႂႃႇလီလီ။ တေႃႇထိုင်မၼ်းပေႃးသုတ်းၵႂႃႇ တေႃႇထိုင်ႁဝ်းပေႃးယွမ်းႁပ်ႉလႆႈၵႂႃႇတႄႉၵေႃႈ မၼ်းတေသၵ်ႉသႃႇ မၼ်းတေၶႅၼ်းဢူၵ်းၶႅၼ်းၸႂ်။ ပဵၼ်သင်မႃးၵေႃႈ ႁဝ်းတေလီမႃး ႁဝ်းတေမေႃပွႆႇၽႃႈဝၢင်းမႃးလႆႈ။ ၵွပ်ႈပိူဝ်ႈၼၼ်လႄႈၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ လူင်ၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။